မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 17 9 လိူၼ် ပီ 2025 ၼႆႉၶႃႈၼေႃႈ။ ၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်သုတ်းၵေႃႈ ယွၼ်းၼပ်ႉယမ်ထိုင် သွင်ၶႃၸဝ်ႈ လႄႈ တင်းမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇ ဝတ်ႉၸႄႈဝဵင်းတၢင်ႉယၢၼ်း မႃးတွၼ်ႈတႆႇၶႆႈၼႄပီႈၼွင်ႉၶဝ် ပဵၼ်ၶၢဝ်ႇဢွၼ်တၢင်းသုတ်းလႄႈ လွင်ႈတၢင်းဢၼ်သိုၵ်းလွႆ TNLA ယူႇၼႂ်းႁိူၼ်းၵူၼ်းမိူင်း တီႈၸႄႈဝဵင်းၵျွၵ်ႉမႄးသေ ယိုဝ်းသိုၵ်းမၢၼ်ႈလႄႈ ႁဵတ်းႁႂ်ႈ လွင်ႈလူႉသုမ်းၼၼ်ႉ တူၵ်းယူႇတီႈၼႂ်း ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇတၢင်းတၢင်ႉယၢၼ်း မႃးတွၼ်ႈတႆႇၶႆႈၼႄပီႈၼွင်ႉၶဝ်ၵေႃႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၸႄႈဝဵင်းတၢင်ႉယၢၼ်းၼႆႉ ၼႆၶႃႈၼေႃႈ ၸုမ်းၵျႃႇၽႅၼ်ႉၵေႃႈ တိုၵ်ႉၵိုတ်းဝႆႉၼမ်ယူႇ ၼႆၶႃႈၼေႃႈ။ ၸုမ်းၵျႃႇၽႅၼ်ႉၵေႃႈ တိုၵ်ႉမီးဝႆႉ တင်းၼမ်တင်းလၢႆ။ ၵူၺ်းၵႃႈ ဢၼ်တီႈ လီမႆႈၸႂ်လႄႈ ၼွင်တႃႇမႆႈၸႂ်တႄႉတႄႉၼၼ်ႉၼႆႉ ပဵၼ်ၵူၼ်းဢၼ်ပဵၼ်ၼၢင်းယိင်း လႄႇႁႃၵႃႉၶၢႆၶဝ်ႈမုၼ်းတူင်ႇ ၵႃႉၶၢႆၶဝ်ႈမုၼ်းတူင်ႇလႄႈ ဢႅင်ႇဢႅပ်ႇၶဝ်ၸႃႉၵႂႃႇၸိူဝ်းၼႆႉ ၼမ်လိူင်ႇၶိုၼ်ႈမႃးတိၵ်းတိၵ်းလႄႈ ၵူဝ်ဢၼ်ပဵၼ်ၸပ်းယေႃးၵႃႇ တၢင်းပဵၼ် လွင်ႈဢၼ်ၽေးၶဵၼ် တၢင်းမိူင်းၶႄႇ လွင်ႈဢဵတ်ႇၼႆႉ ၼမ်တိူဝ်းႁႅင်းမႃးတိၵ်းတိၵ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉထိုင် ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈလႄႈသင် ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉလႄႈသင် ၼၢင်းယိင်းသၢဝ်လုၵ်ႈဢွၼ်ႇတႆးႁဝ်းၶႃႈ ဢၼ်လႆႈၶႂ်ႈလႆႈ တႃႇလမ်ႁၼ်ငိုၼ်းၽိူၵ်ႇၸိူဝ်းၼၼ်ႉလႄႈသင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ယေႃးၵႃႇ တွၼ်ႈတႃႇၸပ်းဝႆႉၼႂ်းတူဝ်လႄႈ တေၽႄႈလၢမ်းၵႂႃႇပၼ် ၸိူဝ်ႉၶိူဝ်းတႆးႁဝ်းၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉထိုင် ပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး မီးလုၵ်ႈသွၼ်လုၵ်ႈ မီးလၢင်းသွၼ်လၢင်း ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈသင်လႄႈၼႆ ပေႃးဝႃႈတၢင်းမိူင်းၶႄႇၼႆႉၼႆ ၸိူဝ်းဢဵတ်ႇဢၼ်ဝႃႈၼႆႉ မၼ်းၼမ်လိူင်ႇႁႅင်းၼႃႇ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉၼႆႉ မၼ်းမႃးတီႈလႂ်လႃႇ မၼ်းလုၵ်ႉတီႈလႂ်မႃးလႃႇၼႆ သမ်ႉလုၵ်ႉတၢင်းမိူင်းၶႄႇဢွၵ်ႇမႃးၵူၺ်းၼင်ႇၵဝ်ႇ ၼႆၶႃႈၼေႃႈ။ ၸိူင်ႉၼၼ်လႄႈ တေႁဵတ်းႁႂ်ႈတုမ်ႉတိူဝ်ႉ ပၢႆးယူႇလီလႄႈ ဢၼ်ပဵၼ်ယေႃးၵႃႇၼၼ်ႉ တေမႃးတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထႅင်ႈတင်းၼမ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸႄႈဝဵင်းတၢင်ႉယၢၼ်းႁဝ်းၶႃႈ ပဵၼ်ဢွၵ်ႇမႃးဝႆႉၸိူင်ႉၼႆ။ ၵူၺ်းၵႃႈ ႁဵတ်းၸိူင်ႉႁိုဝ်လႄႈ ၶႃႈႁဝ်းၸၢႆးဝၼ်း သမ်ႉႁူႉႁၼ်ၸွမ်းၼွင်ႉ ဢၼ်ပဵၼ်တႄႉမီးတႄႉယူႇၸိူဝ်းၼႆႉလႃႇၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈတႄႉ ပဵၼ်ၵူၼ်းဢၼ်မေႃလၢတ်ႈ ႁတ်းလၢတ်ႈ ၶႃႈၼေႃႈ။ ပေႃးဝႃႈဢမ်ႇမီးၵေႃႉႁူႉႁၼ်လႄႈ သူင်ႇပၼ်ၼၼ်ႉ တိုၼ်းဢမ်ႇၸၢင်ႈလၢတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းမႆႈၼႆႉ ပေႃးႁဝ်းၶႃႈပီႈၼွင်ႉ ဢမ်ႇမေႃၸွႆႈၵၼ် ပိုၼ်ၽႄႈၼႄၵၼ်လႄႈ ပၼ်ၽၢင်ႉၵၼ် ပေႃးၼႆၸိုင် ႁဝ်းၶႃႈၼၼ်ႉ တေလႆႈထူပ်းတၢင်းယၢပ်ႇၽိုတ်ႇလႄႈ ၵိၼ်းၸႂ်ဝႆႉတႄႉတႄႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ပဵၼ်ၵူၼ်းမိူင်းတႆးၵေႃႉၼိုင်ႈ၊ ၵွပ်ႈပိူဝ်ႈဝႃႈ ပဵၼ်ၸိူဝ်ႉၸၢတ်ႈတႆးၵေႃႉၼိုင်ႈ၊ ပဵၼ်ၵူၼ်းႁၵ်ႉၸိူဝ်ႉၶိူဝ်း ဝၢၼ်ႈမိူင်း ၽႃႇသႃႇ သႃႇသၼႃႇၵေႃႉၼိုင်ႈလႄႈ ၸင်ႇၵွႆႈဢွၵ်ႇမႃးပၼ်ၽၢင်ႉ။ ၵူၺ်းၵႃႈ ၼႂ်းၼႃႈတီႈၸိူဝ်းၼႆႉ တေမီးယူႇသၢမ်ၸုမ်း မိူၼ်ၸိူင်ႉၼင်ႇ ၸုမ်းဝႃႉ UWSA၊ ဝႃႉ UWSA လႄႈ SSPP လႄႈ မၢၼ်ႈၼႃႇၵမ်ႇ သၢမ်ၸုမ်းၼႆႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉႁိုဝ်ၼႆတႄႉ ၶႃႈႁဝ်းၵေႃႈ ဢမ်ႇတေႁူႉ။ ၼၼ်ႉတႄႉ တေဝႃႈ ဢမ်ႇဢဝ်ႁူမ်ႇလူမ်ႈၼႆၵေႃႈ ၵမ်းၵမ်းဝႃႈမီး၊ ပေႃးဝႃႈမီးၶၢဝ်ႇလိုဝ်းလင်ဢွၵ်ႇမႃးဢိတ်းဢွတ်းၵေႃႈ ဝႃႉၼႆႉၺွပ်းၸုမ်းၵျႃႇၽႅၼ်ႉ။ ပေႃးဝႃႈၵူၼ်းမီး 300 ၼႆ တေဢဝ်ႁူဝ်ပၢၵ်ႇၼၼ်ႉ 10 သေ တေသူင်ႇပၼ်ၼႂ်းမိုဝ်းၶႄႇ။ ၵမ်းၼႆႉ ၶႄႇတေဢမ်ႇႁူႉႁိုဝ်ၼႆ ၼၼ်ႉတေပဵၼ်ၵႂၢမ်းလႆႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵျႃႇၽႅၼ်ႉဢၼ်ဝႃႈၼႆႉ မၼ်းဢွၵ်ႇမႃးတီႈလႂ်လႃႇ၊ ၵွပ်ႈပိူဝ်ႈဝႃႈ မၼ်းဢွၵ်ႇမႃးတီႈၼႂ်းမိူင်းၶႄႇ လႄႈ ပဵၼ်ၽႅၼ်ၵၢၼ်ၶႄႇ ဢၼ်ၶႂ်ႈယႃႉၸိုဝ်ႈသဵင်မိူင်းပိူၼ်ႈလႄႈသင်၊ ဢၼ်ၶႂ်ႈတဝ် လႄႈ ႁွၼ်ႇထဝ်ႈ ႁႃလွင်ႈတၢင်းၵၢၼ်လပ်ႉၼႂ်းမိူင်းပိူၼ်ႈ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်လွင်ႈတၢင်း ပၵ်းပိူင်ၸီးၵၢၼ်ၶႄႇၶဝ်ဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ႁဝ်းၶႃႈလီႁဵတ်းၵေႃႉႁႃႉ ဢမ်ႇလီႁဵတ်းၵေႃႉၼႆ ပေႃးဝႃႈႁဝ်းလီႁဵတ်းၵေႃႉၼႆ လူဝ်ႇလႆႈမီး လွၵ်းလၢႆးတႃႇတေႁွင်းႁပ်ႉလႆႈ လွင်ႈတၢင်းဢၼ်ၶႄႇၶဝ်မီးၽႅၼ်ၵၢၼ်တေႃႇႁဝ်းၼၼ်ႉၵမ်းသိုဝ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဝႃႉၵေႃႈတေလႆႈႁပ်ႉတၢင်းယၢပ်ႇၽိုတ်ႇ ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ် လွင်ႈဝႃႉတေလႆႈထူပ်းတၢင်းယၢပ်ႇၽိုတ်ႇၼၼ်ႉ ၼႂ်းႁူဝ်ပၢၵ်ႇၼၼ်ႉ တေမီးမွၵ်ႈ 30% ၵႂႃႇထႅင်ႈ 70% ၼၼ်ႉ ဝႃႉတင်းၶႄႇၼႆႉ မၼ်းပဵၼ်တူဝ်လဵဝ်ၵၼ်ၵူၺ်းၼႆ။ ဢၼ်ၼႆႉၵေႃႈ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်တဝ်မိူင်းၵူၺ်းၶႃႈ။ ၽႅၼ်ၵၢၼ်တဝ်မိူင်းၵူၺ်း။ ၽႅၼ်ၵၢၼ်တဝ်မိူင်း ဢၼ်ဝႃႈၼႆႉ ၸိူင်ႉႁိုဝ်လႃႇ၊ ၼႂ်းၵမ်ႇပေႃးတီးယႃးၵေႃႈ မီးၽႅၼ်ၵၢၼ်တဝ်မိူင်း ၵူၼ်းမိူင်းၶႄႇ ဢၼ်ပဵၼ်ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶေႃးသဵၼ်ႇတိူဝ်ႇၼၼ်ႉ မၼ်းၼမ်ႁႅင်း။ မိူၼ်ၸိူင်ႉၼင်ႇ မိူင်းလႃးၼႆႉၵေႃႈ ပဵၼ်မိူင်းဢၼ်တီႈၶိုၼ်ႈၸွမ်း ၶိုၼ်ႈတႄႉယူႇၼႂ်း ၽႅၼ်ႇလိၼ်မႄႈမိူင်းတႆးၶႃႈၼေႃႈ။ ၵူၺ်းၵႃႈ ၶိုၼ်ႈၼၼ်ႉ ပေႉပဵၼ်ၶိုၼ်ႈ လႄႈ သႂ်ႇၶွၼ်ႇသႂ်ႇၶူၺ်ပၼ် သႂ်ႇသၢင်ႈၶွၼ်ႇပၼ် တင်းမိူင်းၶႄႇ ဢၼ်လႆႈပိုတ်ႇၵွၼ်ႇၵႃႇသီႇၼူဝ်ႇႁိုဝ် ဢၼ်သင်သိင်ႇၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈ မိူင်းလႃးၼႆႉၼႆႉ မၼ်းလီၸိူင်ႉႁိုဝ်လႄႈၼႆ မၼ်းဢမ်ႇပေႉၵိၼ်ၵူၼ်းမိူင်း၊ မၼ်းႁႂ်ႈၵူၼ်းမိူင်းႁဵတ်းလွတ်ႈလွတ်ႈလႅဝ်းလႅဝ်း ၼင်ႇၸွမ်းၸီးၵၢၼ်းပၵ်းပိူင်မၢႆမီႈၼၼ်ႉၼႆ ဢၼ်ၼႆႉမၼ်းၵေႃႈလီမဵဝ်းၼႆႉ။ ၵမ်းၼႆႉ ဝႃႈမိူၼ်ၸိူင်ႉၼင်ႇ မိူင်းပွၵ်ႉၶိုၼ်ႈမိူဝ်းႁႃပၢင်သၢင်းၸိူဝ်းၼႆႉၼႆ ဢၼ်ပဵၼ် ၸုမ်းလၢဝ်းပၢၼ်ႇၶႄႇ ဢၼ်ပဵၼ်မႄႈလၢဝ်းပၢၼ်ႇၶႄႇ ဢၼ်ၸႃႉမေႃလၢတ်ႈၵႂၢမ်းတႆး ႁေၸႃႉၵႂႃႇၸိူဝ်းၼႆႉ တေႁွင်ႉၸူဝ်းဢဝ် လုၵ်ႈဢွၼ်ႇၼုမ်ႇၸၢႆးႁိုဝ် လုၵ်ႈဢွၼ်ႇၼုမ်ႇယိင်းႁိုဝ် ၵႂႃႇၶၢႆၶဝ်ႈမုၼ်းတူင်ႇႁိုဝ် ဢႅင်ႇဢႅပ်ႇၶဝ် တီႈၼၼ်ႈတီႈၼႆႈၼႆ ၶဝ်တိုၼ်းလၢတ်ႈလူင်းမႃးၵမ်းသိုဝ်ႈ။ သင်ဝႃႈမိူင်းၶႄႇတႄႉတႄႉၼႆ ၶဝ်ၵႂႃႇႁဵတ်းတင်းမိူင်းၶႄႇတႄႉတႄႉၼႆ သင်ဝႃႈ ၽၢႆႇၸဝ်ႈၼႃႈတီႈၶႄႇပိူၼ်ႈႁူႉၼႆ ၶဝ်ၼႆႉတိုၼ်းတေၺႃးတၢမ်ႇတၢႆၵမ်းသိုဝ်ႈၼႆ ဢၼ်ၼႆႉၶဝ်ၼႃႇ။ ၵမ်းၼႆႉ ဢၼ်ပဵၼ်ယူႇၼႂ်းၸႄႈဝဵင်းတၢင်ႉယၢၼ်းၼႆႉၼႆ မၼ်းသမ်ႉပဵၼ်ၼႂ်းမိူင်းတႆးၵူၺ်းၶႃႈၼႃႇၼေႃႈ။ ၼႂ်းမိူင်းတႆးၵူၺ်း တေဝႃႈ ဢမ်ႇဢဝ်ႁူမ်ႇလူမ်ႈလႆႈဢိူဝ်ႈၼႆၵေႃႈ သမ်ႉပဵၼ်ၸုမ်းၶဝ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ။ ဢၼ်ၵႂႃႇၵႃႉၵႃႉၶၢႆ ဢႅင်ႇဢႅပ်ႇလႄႈ ၶဝ်ႈမုၼ်းတူင်ႇၸိူဝ်းၼႆႉၵေႃႈ သမ်ႉပဵၼ်ၵူၼ်းၼႂ်းၼႃႈတီႈၸိူဝ်းၼၼ်ႉ တိတ်းတေႃႇၵပ်းသိုပ်ႇႁေ တႃႇတေမႃးၶၢႆပၼ်။ ဢၼ်မႃးၶၢႆပၼ်ၼၼ်ႉ ၵမ်းၼႆႉ ယေႃးၵႃႇၼၼ်ႉ သမ်ႉတေဢဝ်မႃးပွႆႇပၼ်ၽႂ်လႃႇၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းတီႈၼႆႈၶႃႈၼႃႇ၊ ၶိုၼ်းဝူၼ်ႉတူၺ်းတီႈၼႆႈ။ လွင်ႈတၢင်းယၢပ်ႇၽိုတ်ႇလႄႈ လွင်ႈတၢင်းမႆႈ လွင်ႈတၢင်းႁွင်ႉႁႆႈၼၼ်ႉ တေမႃးတူၵ်းတီႈၽႂ်ထႅင်ႈၶႃႈ။ ဢၼ်ၼႆႉၶဝ် လီလႆႈမႆႈၸႂ်တႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈၶႂ်ႈပိုင်ႈဢိင်ၸႂ်ယႂ်ႇလႆႈ ႁႂ်ႈမၼ်းလႆႈမိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းၵၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်း SSPP ႁဝ်းၶႃႈၼႆႉ လီတိုၼ်ႇယဝ်ႉၶႃႈ၊ လီတူင်ႉၼိုင်ၵၢၼ်တႃႇတႆးယဝ်ႉၶႃႈ၊ လီတူင်ႉၼိုင်ၵၢၼ်သႃႇသၼႃႇယဝ်ႉၶႃႈ။ ဢမ်ႇလူဝ်ႇလႆႈဝႆႉၼႃႈတီႈၵဝ်ၼႃႈတီႈမႂ်းယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းႁင်းတႆးႁဝ်းတၢၼ်ႇႁိုဝ်ၼႆ သူၵေႃႈတေလႆႈႁၼ်ယူႇၵူၺ်း။ ၵူၺ်းၵႃႈ တေႃးသ မေႃးႁ ၵူၼ်းဢမ်ႇမီးပၢႆးပိၺ်ႇၺႃႇ မႃးႁဵတ်းၶုၼ်ၼၼ်ႉ မၼ်းၵေႃႈတေပဵၼ်ၸိူင်ႉၼႆၵူၺ်းၶႃႈ။ ပေႃးၵူၼ်းမီးပၢႆးပိၺ်ႇၺႃႇႁဵတ်းၶုၼ် ပေႃးၼႆၸိုင် ၸိူဝ်ႉၶိူဝ်းပိူၼ်ႈ ၵႃႈမၼ်းၶႂ်ႈယႂ်ႇ ၵႃႈမၼ်းၶႂ်ႈသုင်ၶႃႈလႃႈ ပိူၼ်ႈတိုၼ်းဢဝ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉ ပဵၼ်ယႂ်ႇၵူၺ်း။ ပိူၼ်ႈဢမ်ႇဢၼ်ဢဝ်ၵူၼ်းတၢင်ႇၸၢဝ်းၶိူဝ်းမႃးပဵၼ်ယႂ်ႇ။ ဢၼ်ၼႆႉၶႃႈၼႃႇ တေလၢတ်ႈၼႄ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်မိူင်း။ ၵၢၼ်မိူင်းၼႆႉ တေဢဝ်ၵၢၼ်သိုၵ်းၶဝ်ႈမႃးၵႄႈလိတ်ႈၸွမ်းၵေႃႈယၢပ်ႇ။ ပေႃးဝႃႈဢဝ်ၵၢၼ်သိုၵ်းၶဝ်ႈမႃးၵႄႈလိတ်ႈ ပေႃးဝႃႈသိုၵ်းၼၼ်ႉပဵၼ်သိုၵ်းဢၼ်ဝႆႉ ဢၼ်ၵူၼ်းမိူင်းဝႆႉၸႂ် ဢၼ်တီႈပိုင်ႈဢိင်ၸႂ်ယႂ်ႇၵူၼ်းမိူင်းလႆႈၼႆ ပဵၼ်လွင်ႈလီၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၵမ်ႈၵွင်ႈႁေ တႃႇတေႁႄႉၵင်ႈပၼ်လွင်ႈၽေးၵူႈလွင်ႈလွင်ႈၼၼ်ႉ ဢမ်ႇမီး။ ၵူၺ်းၵႃႈ သမ်ႉပႂ်ႉၸပ်းတႃ ပၵ်းတႃပႂ်ႉတူၺ်း ၽႂ်ႁဵတ်းၽိတ်း လႄႈ ၽႂ်ၵပ်းသိုပ်ႇၵူၼ်းမိူင်းထႆး ၽႂ်ၵပ်းသိုပ်ႇၸုမ်း RCSS ဢၼ်ၼႆႉ လီလႆႈၵိုတ်းလိုဝ်ႈယဝ်ႉၶႃႈ၊ ၵိုတ်းလိုဝ်ႈယဝ်ႉၶႃႈ။ ဢၼ်တီႈလူဝ်ႇႁဵတ်းၼႆႉ မီးၼမ်ၼႃႇႁႃႉ။ တေဢဝ်ၸႄႈဝဵင်းၵေးသီး မိူင်းၼွင် လၢႆးၶႃႈ ပၢင်လူင် ၼမ်ႉလၼ်ႈ ၵျွၵ်ႉမႄး သီႇပေႃႉ ၼမ်ႉပွင်ႇ လႃႈသဵဝ်ႈ သႅၼ်ဝီၼႆႉ သူယႃႇထၢမ်ႁႃၼႃႇ၊ ယႃႇထၢမ်ႁႃၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်လီၵႄႈၶႆၼႂ်းၵႄႈၵၢင်ၼႆႉၶဝ်ၼႃႇ ပဵၼ်ၸိူင်ႉႁိုဝ်။ ၼႂ်းၸႄႈဝဵင်းမိူင်းယႆၵေႃႈ မိူဝ်ႈဢွၼ်တၢင်းဝႃႈ ပဵၼ်တပ်ႉသိုၵ်း SSPP ႁဝ်းၶႃႈ ယူႇၵႂႃႇမူတ်းယဝ်ႉၼႆ မၼ်းၸႂ်ႈၼႆ။ ၵမ်းၼႆႉ သမ်ႉမီးပႃးသိုၵ်းဝႃႉယဝ်ႉ ၵမ်းၼႆႉ သိုၵ်းဝႃႉ သိုၵ်းမၢၼ်ႈ သိုၵ်းၵူဝ်းၵၢင်ႉ သိုၵ်း SSPP ဢၼ်ယၢမ်ႈမႄးသေပိူၼ်ႈမူတ်းၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ၊ ယႃႇပေၽိတ်းၸႂ်ၶႃႈၼႃႇ။ ဢၼ်ၼႆႉ လၢတ်ႈလွင်ႈတႄႉၶဝ် လၢတ်ႈလွင်ႈတႄႉၶႃႈ။ ၵွပ်ႈပိူဝ်ႈဝႃႈ လွင်ႈတႄႉ ၵွပ်ႈပိူဝ်ႈဝႃႈ လွင်ႈတႄႉ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉၼႆႉ ၵူၼ်းၵမ်ႈပႃႈၼမ် ဢၼ်ႁူႉႁၼ်ၸွမ်းၼၼ်ႉတႄႉ တေပၼ်ႁႅင်းၵမ်ႉထႅမ်ယူႇ။ ၵူၺ်းၵႃႈ ၵူၼ်းၵမ်ႈပႃႈၼမ် ဢၼ်လႆႈႁဵတ်းလွင်ႈတၢင်းမိူၵ်ႈၵၼ်တႄႉ တိုၼ်းတေၸႂ်လမ်ဢမ်ႇႁၢင်ႉၼႆ ၶႃႈႁူႉလီၼႃႇၶႃႈ။ မိူၼ်ၸိူင်ႉၼင်ႇ ၵဝ်ၶႃႈဢွၵ်ႇမႃးလၢတ်ႈၼႆႉၼႆ ၶဝ်သင်ႇၵဝ်ၶႃႈထူၼ်ႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈၵူၼ်းမိူင်းဢွၵ်ႇမႃးလၢတ်ႈတႄႉဝႃႈ ႁဝ်းၽိတ်းၶဝ်၊ ပေႃးၵမ်ၵွင်ႈႁေ ႁႃလၵ်ႉၵိၼ်မၢၵ်ႇၽိတ်ႉမၢၵ်ႇၶိူဝ်ထူဝ်ႇလိၼ်ပိူၼ်ႈတႄႉ ဢမ်ႇၽိတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁႅင်းမၢၵ်ႇၵွင်ႈမၼ်း ဢႃႇၼႃႇမၢၵ်ႇၵွင်ႈမၼ်းယႂ်ႇၼၼ်ႉၶႃႈၼႃႇ ႁဝ်းဝႃႈလႆႈ။ သင်ဝႃႈႁိုဝ်ၶႃႈၼႆႉ ဢၼ်ၼႆႉၵေႃႈ ဢႃႇၼႃႇၵႅတ်ႇ ဢႃႇၼႃႇမိူၵ်ႈ ဢႃႇၼႃႇပႅတ်ႈလၢႆ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဝႆႉၵၼ်လႄႈၼႃႇ။ ၵူၼ်းႁဝ်းတေႁဵတ်းသင်ၵေႃႈ ႁႂ်ႈၸဵၼ်းၸႃးတူၺ်း ႁႂ်ႈမၼ်းၶိုတ်းတၼ်းလႆႈ ၶႅမ်ႉလႅပ်ႈဢိတ်းၼိုင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းၸႄႈဝဵင်းၵျွၵ်ႉမႄးထႅင်ႈဢိတ်းၼိုင်ႈၶႃႈၼေႃႈ။ ၼႂ်းၸႄႈဝဵင်းၵျွၵ်ႉမႄးထႅင်ႈဢိတ်းၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆႉ SSPP ႁဝ်းၶႃႈ ယူႇဝႆႉပွတ်းလႂ် ၸႄႈဝဵင်းၵျွၵ်ႉမႄးၼႆႉ မၼ်းၵႂၢင်ႈၵႆႁႅင်းၼႃႇႁိုဝ်၊ ဢမ်ႇၼၼ် ဝၢၼ်ႈပီႈၼွင်ႉလွႆၼႆႉ ဢမ်ႇမီးႁိုဝ်၊ ဢမ်ႇၼၼ် မီးၵူၼ်းတႆးႁဝ်းၶႃႈ လၢႆလၢႆႁိုဝ် ၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆႉ။ ပေႃးႁဝ်းၶႃႈမႃးထၢမ်ၸိူင်ႉၼႆၵေႃႈ သမ်ႉတေဝႃႈ မႂ်းၼႆႉၵေႃႈ မႃးၼႄးသိုၵ်းၶူဝ်းၶဵဝ်ယူႇတိၵ်းတိၵ်း။ ၼႂ်းဝၼ်းမိူဝ်ႈၼႆႉ သဵၼ်ႈတၢင်းဢၼ်သူပႂ်ႉပိၵ်ႉ လႄႈ ဢၼ်ပႂ်ႉယိုဝ်းၶူဝ်းလၢႆးယူႇၼၼ်ႉ လီလႆႈပိုတ်ႇပၼ်ယဝ်ႉ၊ လီလႆႈၽုၺ်ႇပၼ်ယဝ်ႉ။ ၼႂ်းဝၼ်းမိူဝ်ႈၼႆႉ ယႃႇၵိၼ်ငိုၼ်းၵႃႈၸၢင်ႈၸုမ်းၵျႃႇၽႅၼ်ႉ လႄႈ ၸုမ်းဝႃႉ UWSA ႁေ မႃးပႂ်ႉၶႂၢင်တၢင်းၸုမ်းတႃႇႁဵတ်းၵၢၼ်ၸိူဝ်ႉၸၢတ်ႈလႄႈ။ ပေႃးလၢတ်ႈၸိူင်ႉၼႆ သူၵေႃႈသမ်ႉတေဢမ်ႇပေႃးၸႂ်ထႅင်ႈ။ ႁဝ်းဢမ်ႇၸႂ်ႈၵူၼ်းၼႃႇ၊ ႁဝ်းဢမ်ႇၸႂ်ႈသိုၵ်းဢႃႈ၊ ၸႂ်ႈယဝ်ႉ သူပဵၼ်ၵူၼ်း သူပဵၼ်သိုၵ်း။ ၵူၺ်းၵႃႈ လွင်ႈတၢင်းႁဵတ်းသူၼၼ်ႉ တွင်ႈၸႂ်ႈၵူၼ်း တွင်ႈၸႂ်ႈသိုၵ်းၼႆၼႆ။ ပေႃးထၢမ်တွပ်ႇၵၼ်ၸိူင်ႉၼႆ သူသမ်ႉတေတွပ်ႇလႆႈၼႆ။ ၵေႃႉဢၼ်တေတွပ်ႇလႆႈ ၼႂ်းၸုမ်းၶူဝ်းၶဵဝ် SSPP ဢၼ်တေတွပ်ႇ ထၢမ်တွပ်ႇၵၼ်လႆႈၼၼ်ႉၼႆ ဝႆႉၵႃႈၶၼ်ၵူၼ်းမိူင်းႁေ ၸႂ်ယၢဝ်းယၢဝ်းႁေ ထၢမ်တွပ်ႇၵၼ်တူၺ်းၶႃႈလူး။ ဢၼ်ႁဝ်းၶႃႈတေၶႂ်ႈထၢမ်လႄႈ ဢၼ်သူတေၶႂ်ႈတွပ်ႇၼၼ်ႉ မၼ်းတေမီးလွင်ႈသင်။ ၵူၼ်းတိတ်းတၢမ်းလႄႈ ပႂ်ႉတူၺ်းႁဝ်းၶႃႈၼၼ်ႉ မၼ်းၼပ်ႉႁူဝ်ႁဵင်မၼ်း ဢမ်ႇမီးႁူဝ်သႅၼ်ၵေႃႈယဝ်ႉၶႃႈ။ ၵူၼ်းႁူဝ်ႁဵင်ၼႆႉၼႆႉ ႁႂ်ႈၶဝ်ပေႃးႁူႉပွင်ႇၸႂ် ၼႂ်းၵၢၼ်လုၵ်ႉၽိုၼ်ႉသူၼၼ်ႉ၊ ႁႂ်ႈမၼ်းပေႃးပွင်ႇၸႂ် ၼႂ်းၵၢၼ်ႁဵတ်းၵၢၼ်သၢင်ႈသူ ဢၼ်ပဵၼ်တပ်ႉသိုၵ်းၼၼ်ႉ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵမ်းၼႆႉ ပေႃးပိူၼ်ႈႁူႉၵႂႃႇယဝ်ႉ မိူၼ်ၸိူင်ႉၼင်ႇ ႁဝ်းၶႃႈၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ သူတွပ်ႇလႆႈၵူႈလွင်ႈ သူတွပ်ႇလႆႈၵူႈဢၼ် သူလၢတ်ႈလႆႈမႅၼ်ႈၵူႈၶေႃႈၼႆ။ မိူၼ်ၸိူင်ႉၼင်ႇ ၵူၼ်းဢွၵ်ႇၶၢဝ်ႇၸိူင်ႉၵဝ်ၶႃႈ ပဵၼ်ၽၵ်းၵႃႈၵူၼ်းမိူင်းယူႇယူႇၼႆႉ ႁႂ်ႈၵူၼ်းမိူင်းတင်းလၢႆတင်းၼမ် ဢၼ်မႃးတူၺ်းၵဝ်ၶႃႈၼႆႉ လၢတ်ႈပွင်ႇ ႁႂ်ႈမၼ်းပေႃးလႆႈၵိုတ်းလိုဝ်ႈပႅတ်ႈ ၵၢၼ်သႄႉၼႄးၼႆႉၶႃႈလႄႈ။ ပေႃးႁဝ်းၶႃႈမႃးတူၺ်း ၼႂ်းၸႄႈဝဵင်းၵျွၵ်ႉမႄးၼႆႉ မိူဝ်ႈ RCSS ယူႇၼႆႉ မၼ်းဢမ်ႇလႆႈသုၵ်ႉတၢၼ်ႇၼႆႉ၊ ၸႄႈဝဵင်းသီႇပေႃႉၵေႃႈ ဢမ်ႇလႆႈသုၵ်ႉတၢၼ်ႇၼႆႉ။ ဢၼ်ဢွၼ်ပိူၼ်ႈႁႃတဝ်လႄႈ ႁႃယိုဝ်းယူႇၼၼ်ႉ ဢၼ်လုၵ်ႈလၢၼ်တႆးႁဝ်းၶႃႈ လႆႈလူႉလႆႈႁၢႆလႆႈတၢႆၵႂႃႇၼၼ်ႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉၵေႃႈ ၼမ်တႄႉတႄႉ၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၵေႃႈ ၼမ်တႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ႁဝ်းတိုၵ်ႉႁဵတ်း ဢမ်ႇဢိုတ်းဢမ်ႇဢတ်း၊ ႁဝ်းတိုၵ်ႉတၢင်ႇၶၢဝ်ႇဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈ၊ ၵမ်ႉထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈ။ ဢၼ်လူဝ်ႇလႆႈၸွႆႈၵမ်ႉထႅမ်ၼၼ်ႉ ႁႄႉပၼ်ၼႃႇ၊ ႁႄႉပၼ် ႁၼ်ယူႇဢမ်ႇၸႂ်ႈႁႃႉ။ TNLA ၶဝ်ယူႇၼႂ်းႁိူၼ်းတႆး သွၵ်ႈတိၼ်ဢမ်ႇထွတ်ႇ မိူဝ်းၽွၵ်ႈပတူႁူးႁိူၼ်းပိူၼ်ႈ ယူႇၼႂ်းႁိူၼ်းတႆးသေ ယိုဝ်းသိုၵ်းမၢၼ်ႈ။ သင်သိုၵ်းမၢၼ်ႈၶိုၼ်းယိုဝ်းတူဝ်ႈတွပ်ႇမႃးၶိုၼ်းလႄႈ ဢဝ်မၢၵ်ႇပွႆႇသႂ်ႇ ၽႂ်သုမ်း ၸွင်ႇၸႂ်ႈပီႈၼွင်ႉလွႆသုမ်း ဢမ်ႇၸႂ်ႈ ပဵၼ်ၶိူဝ်းတႆး ပဵၼ်ပီႈၼွင်ႉတႆးသုမ်း SSPP တႃဝွတ်ႈတႄႉ ဢမ်ႇၸႂ်ႈၶႃႈယဝ်ႉၼေႃႈ။ SSPP တႃဝွတ်ႈတႄႉတႄႉ ဢမ်ႇၸႂ်ႈ။ ဝႃႈလႃႈၵေႃႈ တႃမူၼ်ႇၶၢင်ႈၼိုင်ႈႁႃႉတေႃႈ။ ဝႃႈလႃႈၵေႃႈ ဢၼ်ပိူၼ်ႈႁဵတ်းတၢင်းတႆး ဢၼ်ပိူၼ်ႈယူႇၼႂ်းႁိူၼ်းတႆးႁဵတ်းၼၼ်ႉ သူၽၢႆႇတႃမူၼ်ႇသူၼၼ်ႉတူၺ်းႁႃႉ၊ ၽၢႆႇတႃလီသူၼၼ်ႉ ဢဝ်မိုဝ်းပိၵ်ႉဝႆႉၶႃႈႁႃႉတေႃႈ။ ၶႂ်ႈဝႃႈၸိူင်ႉၼႆၶႃႈ။ ၵူၺ်းၵႃႈမၼ်း ထႃႈထၢမ်ဝႃႈ ႁိူၼ်းမႂ်းယူႇႁႃႉ ပႃးႁိူၼ်းမႂ်းယူႇႁႃႉ ပႃးႁိူၼ်းပီႈၼွင်ႉၸိူဝ်ႉၶိူဝ်း ပေႃးၶိုၼ်ႈၸိုဝ်ႈဝႃႈ တႃႉၵႆႇၶိုၼ်းၸမ်ႈၼႃႈ ပဵၼ်ၸိူဝ်ႉၶိူဝ်းလႄႈ ပီႈၼွင်ႉၵေႃႈၶႃႈတင်းမူတ်းၶႃႈ ၼႃႈ။ ၵဝ်ၶႃႈဢမ်ႇလႆႈမႅင်ႇမႃးယၢၵ်ႈ ၵဝ်ၶႃႈဢမ်ႇလႆႈမႅင်ႇယၢၵ်ႈ ပွတ်းႁွင်ႇပွတ်းၸၢၼ်း ပွတ်းတူၵ်းပွတ်းဢွၵ်ႇ ၵဝ်ၶႃႈဢမ်ႇလႆႈမႅင်ႇ။ ၵၢၼ်သိုၵ်းၵဝ်ၶႃႈၵေႃႈ ဢမ်ႇယၢမ်ႈႁၢပ်ႇ။ သင်ဝႃႈ ၵၢၼ်သိုၵ်းဢၼ်ၵဝ်ၶႃႈယၢမ်ႈႁၢပ်ႇမႃးလႄႈ ႁဵတ်းၵၢၼ်ၸိူင်ႉၼႆ ပေႃးၼႆၸိုင် ၸဝ်ႈၸႄႈဝဵင်းဢၼ်ၵဝ်ၶႃႈယူႇၸွမ်းၼၼ်ႉ ၵဝ်ၶႃႈတေယိုဝ်းတၢႆပႅတ်ႈၵမ်းသိုဝ်ႈ။ ယူႇႁႂ်ႈႁၢင်ႈမၼ်း ယူႇႁႂ်ႈႁူၵ်းဝၢၼ်ႈႁူၵ်းမိူင်းၼႆႉ ယူႇႁႂ်ႈၼၵ်းၽႅၼ်ႇလိၼ်ၵၼ်ၼႃႇ တေမီးလွင်ႈသင် ၸႂ်ႈၶႃႈ။ ပေႃးႁႂ်ႈမၼ်းၼၵ်းၼမ်ႉၼၵ်းလိၼ် ၼၵ်းၽႅၼ်ႇလိၼ်ၵူၺ်း တေၵိူတ်ႇမႃးပဵၼ်ၵူၼ်းႁဵတ်းသင်။ ႁဝ်းၼင်ႇၵၼ်ပေႉၵိၼ်ၵၼ် ၵူၼ်းမိူင်းတႆးႁဝ်း ဢမ်ႇၵဵပ်းသိုၵ်း ဢမ်ႇလႆႈၺွပ်းဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈၵႂႃႇၼႆႉ မၼ်းပဵၼ်လွင်ႈတၢင်းၵႅၵ်ႉႁဝ်းႁႃႉ ပဵၼ်လွင်ႈတၢင်းငိူဝ်ႈႁဝ်း ၶိုၼ်းဝူၼ်ႉတူၺ်းၼႆၵူၺ်းၶႃႈ ၼႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼႆႉ သူဢမ်ႇဢၢၼ်းပၼ်ၵူၼ်းမိူင်းလၢတ်ႈၵႂၢမ်းသင်ယဝ်ႉၼႆႉ၊ တေဢမ်ႇဢၢၼ်းပၼ်ၵူၼ်းမိူင်းမီးႁူမီးတႃသင်ယဝ်ႉၼႆႉ၊ တေဢၢၼ်းႁႂ်ႈၵူၼ်းမိူင်းပိၵ်ႉႁူပိၵ်ႉတႃပိၵ်ႉသူပ်းသေ ဢမ်ႇလၢတ်ႈလွင်ႈတၢင်းၵႅၵ်ႉသူၽွင်ႈၼႆႉ။ ႁိူၼ်းဢၼ်သိုၵ်းလွႆၵႂႃႇယူႇဝႆႉႁေ မၢၼ်ႈတေမႃးဢဝ်မၢၵ်ႇပွႆႇလႄႈ မၢၵ်ႇလိုင်ႈသႂ်ႇၼႆႉ မႆႉပႅၼ်ႈမၼ်း ၵွႆၵႂႃႇဢၼ်ၵေႃႈယဝ်ႉ၊ ၽႃလၢႆးလူင်မၼ်း ၵွႆၵႂႃႇၶၢင်ႈၼိုင်ႈၵေႃႈယဝ်ႉ၊ ၽႃၵၢၵ်ႇသေႃးမၼ်း လႆႈလူႉၵႂႃႇဢၼ်ၼိုင်ႈၵေႃႈယဝ်ႉ။ မၼ်းပဵၼ်ၵၢၼ်သုမ်းတႆးႁဝ်းတင်းမူတ်းဢႃႈ။ ဢမ်ႇၸႂ်ႈဝႃႈ ႁိူၼ်းဢၼ်ၼၼ်ႉ ပေႃးဢမ်ႇမီးတပ်ႉသိုၵ်း SSPP ၼႆ ႁိူၼ်းလင်ၼၼ်ႉ မၼ်းပဵၼ်မႃးလႆႈၼႆ မၼ်းၸႂ်ႈ။ ၵူၼ်းမိူင်းႁဵတ်း ႁိူၼ်းၶဝ်ၵေႃႈႁိူၼ်းၶဝ် ငိုၼ်းၵေႃႈငိုၼ်းၶဝ် ၶဝ်ႁႃဢဝ်တူၼ်ႈထုၼ်းၶွင်ၶဝ် မႃးႁဵတ်းသၢင်ႈႁိူၼ်းတႃႇတေယူႇ ႁႂ်ႈပေႃးလႆႈမီးၼႃႈႁိူၼ်းဢၼ်မူၼ်ႈၵၼ်ႇၵၼ်ႇၼၼ်ႉၼႆႉ ယူႇမူၼ်ႈယူႇၵျေႃႇၵႂႃႇၸွမ်းၵၼ်။ ၵမ်းလိုၼ်းသုတ်းမႃး ၽႂ်ပဵၼ်ၵေႃႉယႃႉ လွင်ႈတၢင်းၵၢၼ်ၵျေႃႇၵၢၼ်မူၼ်ႈ ၵၢၼ်ႁႃၵိၼ်လဵင်ႉတွင်ႉတႆးႁဝ်းၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ဢၼ်ငိုၵ်းငိုဝ်ႈ ဢူၼ်ဢိူဝ်ႈသဝ်းၼၢဝ်းလႄႈ ပႆႇပွင်ႇၸႂ် ဢမ်ႇတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႆႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၸွင်ႇႁၼ်ၶႃႈၼႆႉ။ ပေႃးၵဝ်ၶႃႈႁၼ်ဢၼ်ၼႆႉ ၵဝ်ၶႃႈၸဵပ်းၸႂ်ၼႃႇ၊ ၸဵပ်းၸႂ်ၼႃႇ။ ၵူၺ်းၵႃႈ ဢၼ်ၵမ်ႈၽွင်ႈၵမ်ႈပႃႈၼမ်မႃး ၸုမ်း NCA ၸုမ်း NCA ဢၼ်ဝႃႈၼၼ်ႉၼႃႇ ၼႂ်းၼႃႈတီႈ NCA ၶဝ်ၵုမ်းၵမ်ၼၼ်ႉ ႁိူၼ်းပီႈၼွင်ႉၵူၼ်းမိူင်း လႆႈၵွႆတီႈလႂ်၊ ၵူၼ်းမိူင်း ပီႈၼွင်ႉၵူၼ်းမိူင်း ထုၵ်ႇၾႆးမႆႈၾႆးၽဝ် မၢၵ်ႇမႃးတူၵ်းသႂ်ႇတီႈလႂ်။ ၸႃႉဢၼ်ဢမ်ႇဢဝ် NCA ၼၼ်ႉ သမ်ႉလႅၼ်ႈၸွမ်းၵူၼ်ႈပိူၼ်ႈ ၵႂႃႇၸွမ်းပိူၼ်ႈ ၵိၼ်ၶီႈပိူၼ်ႈ ႁဵတ်းၶီႈၶႃႈပိူၼ်ႈ ယႃႉဝၢၼ်ႈယႃႉမိူင်း ယႃႉႁိူၼ်းယႃႉယေး ပေႃႈမႄႈပီႈၼွင်ႉၵူၼ်းမိူင်း ပေႃးဢမ်ႇၵိုတ်းၵၼ်ၼႆ တိုၵ်ႉဝႃႈ တိုၵ်ႉၼႄးၵၼ်ယူႇႁႃႉ။ ဝၼ်းမိူဝ်ႈၼႆႉ မၼ်းပႆႇပွင်ႇၸႂ်ႁႃႉ၊ တႃၼၼ်ႉ မၼ်းပႆႇလႅင်းႁႃႉ။ ၶိုၼ်းထတ်းတူၺ်းၶႃႈၼႃႈ၊ ၶိုၼ်းထတ်းတူၺ်းလီလီ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ ပေႃးတေဝႅၵ်ႇၵွင်ႈႁႂ်ႈႁႃၵိၼ်ၵူၺ်းတႄႉ မၼ်းၵေႃႈဢမ်ႇၽိတ်းၵေႃႈ ၵူၺ်းၵႃႈ မၼ်းတေပိူင်ႈၵၼ်ဢီႈသင် ဢၼ်ႁဝ်း ဢၼ်ၵႂၢမ်းတႆးႁွင်ႉဝႃႈ ၸူၼ်ၸူၼ်ၼၼ်ႉၶႃႈလႃႈ။ ဢၼ်ၼႆႉ မိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆႉ ၸူၼ်ၼႆႉ မၼ်းယူႇၼႂ်းၶၢပ်ႈၶူဝ်းသိုၵ်းပႅတ်ႈယဝ်ႉၶႃႈ။ ၼႂ်းၶၢပ်ႈၶူဝ်းသိုၵ်း ဢၼ်ၽူႈဢွၼ်ႁူဝ်မၼ်းပဵၼ်ၸူၼ်လႄႈ လွၵ်ႇလုၵ်ႈၼွင်ႉတပႄးဝႃႈ ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈဢၼ်ၼႆႉၵူၺ်း။ တီႈတႄႉတႄႉၼၼ်ႉ ၽူႈဢွၼ်ႁူဝ်မၼ်းပဵၼ်ၸူၼ်ၼႃႇ။ ၽူႈဢွၼ်ႁူဝ်မၼ်းပဵၼ်ၸူၼ်ၼႆၸိုင် ႁိုဝ် လုၵ်ႈၼွင်ႉတပႄးၼၼ်ႉတႄႉ ထၢင်ႇဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈတႄႉတႄႉ ၵၼ်ႉၼႅတ်ႈၵၼ်ႉၶတ်းၸႂ် သွၼ်ၵၢၼ်သိုၵ်း တႃႇတေတိုၵ်းၽူႈၶဵၼ်မၢၼ်ႈၼႃႈၵၢမ်ႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၽိုၵ်းၵၢၼ်သိုၵ်း ၶၢမ်ႇယၢပ်ႇၶၢမ်ႇတုၵ်ႉၶၢမ်ႇၵိၼ်ယဝ်ႉ ၵမ်းလိုၼ်းသုတ်းမႃး ၶဝ်မႃးႁႄႉႁၢင်ႈႁဝ်းလူး၊ ၶဝ်မႃးၶၢင်ႈၼႃႈတီႈတေႃႇႁဝ်းလူး၊ ၶဝ်မႃးၵဝ်းသင်ႁဝ်းလူး၊ ဢၼ်ၼႆႉပွႆႇပၼ်လုၵ်ႈၼွင်ႉတပႄး။ ဢၼ်တီႈတေလႆႈႁဵတ်းၼႆႉသမ်ႉ ၸုမ်းၵဝ်းၼႆႉ ၽႂ်လႃႇၸုမ်းၵဝ်း သမ်ႉပဵၼ်သိုၵ်း RCSS ၶူဝ်းလၢႆးၼႆႉၵမ်းသိုဝ်ႈ။ ပေႃးၵၢၼ်ႁတ်းႁၢၼ်လႄႈပၢႆးတိုၵ်းဢမ်ႇမီးၼၼ်ႉၼႆ ဝၢင်းၶျႃႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ၶႂ်ႈႁဵတ်းၵၢၼ်ပၢႆးမၢႆမီးၵေႃႈၵႂႃႇၶႃႈလႃႈ။ ယႃႇပေဝႅၵ်ႇၵွင်ႈႁႂ်ႈၵိၼ်လင်ၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပေႃးဝႅၵ်ႇၵွင်ႈႁႂ်ႈၵိၼ်လင်ၵူၼ်းမိူင်းၵေႃႈလႆႈ ၶႃႈႁဝ်းဝူၼ်ႉဝႃႈ တၢႆၵႂႃႇၸၢတ်ႈၼႃႈၵေႃႈ ယႃႇလၢတ်ႈၸိုဝ်ႈဝႃႈပဵၼ်တႆးၶႃႈလႃႈ။ ၸၢတ်ႈၼႆႉၵေႃႈ ပိူၼ်ႈပေႃးလူပ်းၸိုဝ်ႈသူဢွၵ်ႇပဵၼ်တႆးပႅတ်ႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆၼႆ တွင်းမၼ်းလီၸဵပ်းၸႂ်ၶႃႈၼႆႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ မိူဝ်ႈၼႂ်းဝၼ်းထီႉ 16 တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 16 ၼေႃႈ။ ဢၼ်ၼႆႉၵေႃႈ ပေႃးတူၺ်းၵေႃႈ လီၸဵပ်းၸႂ် လီၸႂ်လမ်တႄႉတႄႉၶႃႈၼႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် လူင်းသႂ်ႇၼႂ်းဝဵင်းမိူင်းၵုတ်ႈ။ မိူင်းၵုတ်ႈ ပွတ်း မွၵ်ႈၼၼ်ႉလႄႈ ႁိူၼ်းလူႉၵွႆတင်းၼမ်။ ဝၼ်းထီႉ 16 ဝၼ်းထီႉ 16 9 လိူၼ် ပီ 2025 ၼေႃႇႁၢၼ် ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ၶဝ်ႈပွႆႇမၢၵ်ႇလူင်သႂ်ႇ ပွတ်းဢွၵ်ႇဝဵင်းမိူင်းၵုတ်ႈ တိူင်းတႃႈလိူဝ်ႇ သိုၵ်းပလွင် TNLA လႄႈ PDF ႁူမ်ႈၵၼ်ၵုမ်းၵမ်ဝႆႉၼၼ်ႉလႄႈ မီးၼၢင်းယိင်းလႆႈမၢတ်ႇၸဵပ်း ၼိုင်ႈၵေႃႉသေဢမ်ႇၵႃး ႁဵတ်းႁႂ်ႈႁိူၼ်းယေး ၵူၼ်းမိူင်းလူႉၵွႆ လႆႈလူႉလႅဝ်ၵႂႃႇႁႃႈလင် ၵူၼ်းၼႂ်းပိုၼ်ႉတီႈ ၶဝ်လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 16 9 လိူၼ် ပီ 2025 ၼႆႉ ယၢမ်းၵၢင်ၼႂ် မွၵ်ႈ 7 မူင်းပၢႆၼၼ်ႉ မီးႁိူဝ်းမိၼ်တိုၵ်း တပ်ႉသိုၵ်းမၢၼ်ႈ မိၼ်ၶဝ်ႈမႃးပွႆႇမၢၵ်ႇလူင် ပွႆႇလူင်းသႂ်ႇ ၵျွင်းမုၼ်ၸဝ်ႈ ဢႃႇလိၼ်း ယွင်ႇၶီႇ ပွတ်းဢွၵ်ႇဝဵင်းမိူင်းၵုတ်ႈ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ႁိူဝ်းမိၼ်ၼႆႉ မႃးဢဝ်မၢၵ်ႇလူင်သႅၼ်း ဢၼ်မီးၼမ်ႉၼၵ်း 250 ပွင်ႇၼၼ်ႉ ပွႆႇလူင်းသႂ်ႇတီႈၵျွင်း ဢႃႇလိၼ်း ယွင်ႇၶီႇၼၼ်ႉဢေႃႈ။ လႆႈႁူႉဝႃႈ တီႈၼၼ်ႈၼၼ်ႉ တိူဝ်ႉၺႃးၼၢင်းယိင်း ဢႃႇယုမွၵ်ႈ 40 ပီပၢႆ ၵေႃႉၼိုင်ႈ လႆႈမၢတ်ႇၸဵပ်းသေ တိူဝ်ႉပႃးႁိူၼ်း လႆႈလူႉလႅဝ်ၵႂႃႇႁႃႈလင်ဢေႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 25 လိူၼ်ဢေႃးၵၢတ်ႉ ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ တီႈၼႂ်းပွၵ်ႉ ၸီႇပိၼ်ႇသႃႇယႃႇ ဢၼ်မီးပွတ်းၽၢႆႇဢွၵ်ႇဝဵင်းမိူင်းၵုတ်ႈၼၼ်ႉလႄႈ မီးၵူၼ်းၼႂ်းပိုၼ်ႉတီႈ မၢတ်ႇၸဵပ်းၵေႃႉၼိုင်ႈ လႄႈ တီႈယူႇတၼ်းသဝ်း လူႉလႅဝ်တင်းၼမ်ၼႆယူႇယဝ်ႉ။ ၼႂ်းပိုၼ်ႉတီႈ ဝဵင်းဢၼ်သိုၵ်းလွႆပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ယွၼ်ႉထုၵ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ႁိူၼ်းယေးၵူၼ်းမိူင်းလႄႈ ၼႂ်းလိူၼ်ဢေႃးၵၢတ်ႉ လိူၼ်လဵဝ်ၵူၺ်း ၵူၼ်းမိူင်းလႆႈလူႉတၢႆ 57 ၵေႃႉ၊ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇႁႃႈၵေႃႉလႄႈ လႆႈမၢတ်ႇၸဵပ်း 66 ၵေႃႉၼႆယူႇယဝ်ႉ။ ငဝ်းလၢႆးႁုၼ်ႈမႂ်ႇ ပိုၼ်ၽႄႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးႁဝ်းမႃးတူၺ်းၼႆႉ ဢၼ်လူႉသုမ်းၼၼ်ႉၶႃႈၼႃႇ ဢၼ်လူႉသုမ်းၼၼ်ႉ ဢမ်ႇၸႂ်ႈပိူၼ်ႈၶႃႈ၊ ပဵၼ်ၵူၼ်းမိူင်းလႃႇလႆႈ။ ပေႃးဝႃႈ ၸိူင်ႉႁိုဝ်လႄႈ သမ်ႉဝႃႈၼၼ်ၼႃႇၼႆ ၵွပ်ႈပိူဝ်ႈသိုၵ်းလွႆ TNLA ၼႆႉ မၼ်းတိူၵ်ႈယဝ်ႉၶႃႈ။ လိူဝ်သေယူႇႁိူၼ်းၵူၼ်းမိူင်းသေ ၼင်ႇႁိုဝ်တေၽဵဝ်ႈမူၺ်ႉၸၢဝ်းၶိူဝ်းတႆး။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁဵတ်းၼႄ SSPP ဝႃႈ မိူဝ်ႈမႂ်းဢမ်ႇၸွႆႈၵဝ်ၵေႃႈ ၵဝ်တေႁဵတ်းႁႂ်ႈမႂ်းႁၼ်။ မိူဝ်ႈသူဢွၼ်ႁဝ်းလမ်းတိုၵ်း RCSS ယူႇၼၼ်ႉ ႁဝ်းတိုၵ်းတႄႉတိုၵ်းဝႃႈ ၵူၼ်းႁဝ်းလႆႈတၢႆတင်းၼမ်။ ၵမ်းၼႆႉ ႁဝ်းတိုၵ်းမၢၼ်ႈ ဢမ်ႇႁၼ်မႂ်းပေႃႇၼႃႈဢွၵ်ႇမႃးၸွႆႈယိုဝ်းႁဝ်း ၸွႆႈယိုဝ်းမၢၼ်ႈ ၸွႆႈႁဝ်းယိုဝ်းမၢၼ်ႈၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းၽိတ်း ၼႂ်းၸုမ်းၶူဝ်းၶဵဝ်ႁဝ်း တင်းမူတ်းတင်းသဵင်ႈၶႃႈ။ တေၵႂႃႇၼႄးပိူၼ်ႈၵေႃႈဢမ်ႇလႆႈၶႃႈၼႃႇ၊ တေၵႂႃႇၼႄးပိူၼ်ႈၵေႃႈဢမ်ႇလႆႈ။ ၵွပ်ႈၼၼ်လႄႈ တီႈဢၼ်သိုၵ်းလွႆၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မိူဝ်ႈၵဝ်ဢမ်ႇလႆႈယူႇၵေႃႈ တႆးသူၵေႃႈ တိုၼ်းတေလႆႈၵွတ်ႇၽၢၼ်ၼႆ။ မၼ်းဝူၼ်ႉၸိူင်ႉၼႆ မၼ်းၸင်ႇႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ SSPP ဢၼ်ဢမ်ႇယိုဝ်းၽႂ် ဢၼ်ဝႃႈၼၼ်ႉ ဝႃႈပဵၼ်ဢူၺ်းလီ ဢၼ်ဝႃႈၼၼ်ႉ မိူဝ်ႈပိူၼ်ႈႁဵတ်းႁင်းတႆး မိူဝ်ႈပိူၼ်ႈယႃႉၶူဝ်းၶွင်တႆးၼၼ်ႉ လီလႆႈဢွၵ်ႇမႃးၼႄႁႅင်းဢဝ် လီလႆႈဢွၵ်ႇမႃးၼႄဢဵၼ်ႁႅင်း ဢၼ်တီႈႁဝ်းမီးဢႃႇၼႃႇ မၢၵ်ႇၵွင်ႈယူႇၼႂ်းမိုဝ်းၼၼ်ႉ ယႃႇႁႂ်ႈမၼ်းပႂ်ႉယိုဝ်းၵူၼ်းမိူင်းလႄႈ လွင်ႈတၢင်းၽိတ်းၼၼ်ႉ ပႆႇၺွပ်းတီႈၵူၼ်းမိူင်းပၼ်တၢမ်ႇၵူၺ်းၼႃႇ။ ဢၼ်ၼႆႉ ႁဝ်းလူဝ်ႇလႆႈဢွၵ်ႇမႃးၼႄၶဝ် ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈႁၢပ်ႇမႆႉႁၢမ်တုမ်သင်သိင်ၸိူဝ်းၼၼ်ႉ သူဢမ်ႇႁဵတ်းၵေႃႈ ပိူၼ်ႈလူဝ်ႇၵႂႃႇၵေႃႈ ပိူၼ်ႈတေႁဵတ်းၵူၺ်းၼႃႇ။ မိူၼ်ၸိူင်ႉၼင်ႇ တၢင်းၼႂ်းမိူင်းတႆးၵူႈတီႈတီႈၼၼ်ႉ သူဢမ်ႇယူႇၼႆ ပိူၼ်ႈတင်းၵႂႃႇလႆႈမႃးလႆႈ။ တိုၵ်ႉၵႂႃႇလူင်းၶၢဝ်ႇၸွႆႈထႅမ်ဢၼ်ၼၼ်ႉဢၼ်ၼႆႉ ဢၼ်လီၸွႆႈဢမ်ႇၸွႆႈ ဢၼ်ဢမ်ႇလီၸွႆႈသမ်ႉၸွႆႈ။ ၼိုင်ႈ ၵၢၼ်သိုၵ်းၼႆႉၼႃႇ ၵူၼ်းမိူင်းပၢႆႈၽေး လီလႆႈဢဝ်ႁူမ်ႇလူမ်ႈ။ သွင် ၵူၼ်းမိူင်းပၢႆႈၽေး ၵူၼ်းမိူင်းပႆႇလႆႈပၢႆႈၽေး သိုၵ်းဢၼ်ဝႃႈၼၼ်ႉ သမ်ႉပၢႆႈဢွၼ်တၢင်းၼႆႉ တေႁွင်ႉဝႃႈသိုၵ်းႁဵတ်းသင် ဢၢႆႈၶီႈယၢၼ်ၵူၺ်းဢေႃႈ။ ပၢၵ်ႇၵွင်ႈၼၼ်ႉ ပိူၼ်ႈမီးဝႆႉယိုဝ်းၽူႈၶဵၼ် ဢမ်ႇၸႂ်ႈဝႃႈ ပႃးၵွင်ႈယဝ်ႉ လွၵ်ႇၵိၼ်ၶဝ်ႈၵူၼ်းမိူင်း။ ဢၼ်ၼႆႉၼႃႇ လၢတ်ႈၼႄသိုဝ်ႈသိုဝ်ႈၶႃႈၼႄႇ ပေႃးဢမ်ႇပွင်ႇၸႂ်ၵေႃႈ ၵၢၼ်သိုၵ်းၼႆႉ ပေႃႇလသီႇၵၢၼ်သိုၵ်းၼႆႉ မၼ်းမီးလွင်ႈဢၼ်ဢမ်ႇၶီႈၼဵၵ်းတဵၵ်းတဵင် ဢမ်ႇၵၼ်ႉၸၼ်လူလၢႆၼၢင်းယိင်း ဢမ်ႇဢထမ်ႇမတဵၵ်းတဵင် ဢဝ်ၶွင်လၢႆပိူၼ်ႈ တေဢမ်ႇလႆႈလၵ်ႉၶူဝ်းၶွင်ပိူၼ်ႈၼႆ ၸီႉၵၢၼ်သိုၵ်းမၼ်းမီးၼႃႇ။ ၵူၺ်းၵႃႈ ၼႂ်းၸီႉၵၢၼ်သူၼႆႉ ၼိုင်ႈ တေလႆႈလူလၢႆၼၢင်းယိင်း၊ သွင် တေလႆႈလၵ်ႉဢဝ်ၶူဝ်းၶွင်၊ သၢမ် တေလႆႈဢထမ်ႇမတဵၵ်းတဵင်၊ သီႇ တေလႆႈဢဝ်ၵိၼ်ၶွင်လၢႆပိူၼ်ႈ ၵူႈလွင်ႈလွင်ႈ။ ဢၼ်ၼႆႉၵူၺ်းႁႃႉ ၼႂ်းတပ်ႉသိုၵ်းဢၼ်ဝႃႈ ပဵၼ်တပ်ႉသိုၵ်းၵူၼ်းမိူင်းဢၼ်ဝႃႈၼၼ်ႉ ဢၼ်ၼႆႉၶႃႈ လီလႆႈၶတ်းၸႂ်ၽႂ်မၼ်းၶဝ်ၼႆႉၼႃႇ လီလႆႈၶတ်းၸႂ်ၶဝ်။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ်ပႅတ်ႈလၢႆၼႂ်းတပ်ႉသိုၵ်း။